မႂ်ႇသုင်ပီႈၼွင်ႉတႆး ၽႅၼ်ႇလိၼ်ယၢဝ်းၶႃႈ၊ မႃးၶူပ်းၺႃးၵၼ်ထႅင်ႈဝၼ်းၼိုင်ႈ။ မိူဝ်ႈၼႆႉ ဝၼ်းထီႉ 7 လိူၼ်ထူၼ်ႈ 12 2020 ၶႃႈ၊ ပီတႆးၶႃႈၵေႃႈ 2114 ၼီႈ၊ ၶမ်ႈၶိုၼ်းၼႆႉ ဝၼ်းၸၼ်ၶႃႈ။ မႃးၶူပ်းၺႃးၵၼ် တင်းၶၢဝ်ႇၸၢႆးၼုမ်ႇ ထႅင်ႈပွၵ်ႈၼိုင်ႈၶႃႈ။ ၼႂ်းၶၢဝ်းယၢမ်း 6 မူင်း 46 ၼႃးထီးၶႃႈ ၼႂ်းမိူင်းၸိုင်ႈထႆး။ ဢေႃႈၶႃႈ ၵမ်းၼႆႉၵေႃႈ ၶၢဝ်ႇၸၢႆးၼုမ်ႇ တေမီးသၢမ်ႁူဝ်ၶေႃႈၶၢဝ်ႇ မႃးဢၢၼ်ႇၼႄ ပီႈၼွင်ႉၽူႈပၼ်ႁႅင်းႁဝ်းၶႃႈ ၵႂႃႇၸွမ်းၵၼ်ထႅင်ႈၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ သိုၵ်းလွႆတဢၢင်း TNLA ၶိုၼ်ႈလေႃႇတိုၵ်း တပ်ႉသိုၵ်းၸိုင်ႈတႆး RCSS/SSA တီႈၸႄႈဝဵင်းၼမ်ႉတူႈၶႃႈ။ ႁူဝ်ၶေႃႈၶၢဝ်ႇထီႉသွင် တပ်ႉသိုၵ်းၸိုင်ႈတႆးႁဝ်းၶႃႈ RCSS ၸွႆႈပေႃႈမႄႈၵူၼ်းမိူင်း ပေႃႉၶဝ်ႈလၢႆလၢႆဝၼ်းထပ်းၵၼ် ၼႂ်းမိူင်းသၼ်လွႆ ၸိုင်ႈတႆးႁဝ်းၶႃႈ။ ႁူဝ်ၶေႃႈၶၢဝ်ႇထီႉသၢမ် ပၢင်တိုၵ်းယဵၼ်ၵႂႃႇလႄႈ ၵူၼ်းမိူင်းယၵ်ႉၶႅင်ႇ မွၵ်ႈ 70,000 ၵေႃႉ ဢွၼ်ၵၼ်ပွၵ်ႈၶိုၼ်းႁိူၼ်း ဝႃႈၼႆၶႃႈ။ ဢေႃႈၶႃႈ ၵွၼ်ႇတၢင်းသုတ်း သင်ဝႃႈပီႈၼွင်ႉၶႃႈ ၶဝ်ႈမႃးတူၺ်းၶျွင်ႈယူႇထုပ်ႉၶႃႈ ၸၢႆးယွတ်ႈၼုမ်ႇ သင်ဝႃႈပီႈၼွင်ႉၶႃႈ ထုၵ်ႇၸႂ်ၼႆၵေႃႈ ၵူတ်းသျႄး ၵူတ်းလၢႆႉ ယဝ်ႉၵေႃႈ ၵူတ်းပိုၼ်ၽႄႈပၼ်ၶႃႈ၊ ယဝ်ႉၵေႃႈ ၵူတ်းတိတ်းတၢမ်းဝႆႉပၼ်ထႅင်ႈၵမ်းၼိုင်ႈၶႃႈ၊ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈၼႆၼေႃႈ ပီႈၼွင်ႉတႆးႁဝ်းၶႃႈ၊ တေလႆႈႁၼ်ၶၢဝ်ႇဢၼ်တၢင်းပိူၼ်ႈ မိူဝ်ႈလၢႆးၵၢၼ်ၽူတ်ႉတၢင်ႇၶၢဝ်ႇၶႃႈ။ ဢေႃႈၶႃႈ ၵေႃႈယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉတႆးႁဝ်းၶႃႈ တီႈဢၼ်ၶဝ်ႈမႃး ၵူတ်းသျႄး ၵူတ်းလၢႆႉ ယဝ်ႉၵေႃႈ ၵူတ်းတိတ်းတၢမ်းပၼ် ၶျွင်ႈယူႇထုပ်ႉၶႃႈ ၸၢႆးယွတ်ႈၼုမ်ႇယူႇ ၵူႈၵေႃႉၵူႈၵူၼ်းၶႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်းၶၢဝ်ႇယႂ်ႇၼႆႉၼေႃႈ၊ ၶၢဝ်ႇဢွၼ်တၢင်းသုတ်းၶႃႈ။ ပၢင်တိုၵ်းသိုၵ်းလွႆတဢၢင်း ၶိုၼ်ႈလေႃႇတိုၵ်း တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS တီႈၸႄႈဝဵင်းၼမ်ႉတူႈၶႃႈ။ သိုၵ်းမၢၼ်ႈလႄႈ သိုၵ်းလွႆတဢၢင်း TNLA ပဵၼ်ပၢင်တိုၵ်းၵၼ် ၼႂ်းၸႄႈဝဵင်းၵူတ်ႉၶၢႆယဝ်ႉ။ သိုၵ်း TNLA ၶိုၼ်းဝၢႆႇပၢၵ်ႇၵွင်ႈၸူး တပ်ႉသိုၵ်းၸိုင်ႈတႆး RCSS/SSA ဢၼ်တူၵ်းပုၼ်ႈၽွၼ်း ပၵ်းသဝ်းဝႆႉတီႈၼႂ်းၸႄႈဝဵင်းၼမ်ႉတူႈ ၸႄႈတွၼ်ႈၵျွၵ်ႉမႄး ၸိုင်ႈတႆးပွတ်းႁွင်ႇၶႃႈ။ မိူဝ်ႈၼႆႉ ဝၼ်းထီႉ 7 လိူၼ်ထူၼ်ႈ 12 2020 ၶႃႈ၊ လိူၼ် 12 လွင်ႈ 8 ၶမ်ႈ ပီတႆးၵေႃႈ 2114 ၼီႈ၊ ၶၢဝ်းယၢမ်း ၵၢင်ၼႂ် 7 မူင်း 55 မိၼိတ်ႉၼၼ်ႉၼႃႇ ၵူၼ်းသိုၵ်း ၽၢႆႇတႂ်ႈၵုမ်းၵမ် တပ်ႉၸုမ်း 4 TNLA ၶိုၼ်ႈယိုဝ်းတပ်ႉသိုၵ်းၸိုင်ႈတႆး RCSS/SSA တီႈၶူဝ်ပၢင်တွင်း ၽၢႆႇတူၵ်းဝၢၼ်ႈပၢင်ၵုတ်ႇ ဢိူင်ႇဝၢၼ်ႈၸၢမ် ၸႄႈဝဵင်းၼမ်ႉတူႈ ဢွၼ်တၢင်းလႄႈ ပၢင်တိုၵ်းၸင်ႇပဵၼ်မႃးယူႇယဝ်ႉ။ မိူဝ်ႈယၢမ်းၵၢင်ဝၼ်းၼႃႇ 12 မူင်း 10 မိၼိတ်ႉၼၼ်ႉၵေႃႈ သွင်ၽၢႆႇတိုၵ်ႉၶဵင်ႈၶႅင်ၵၼ်ဝႆႉလႄႈ သဵင်ၵွင်ႈသဵင်မၢၵ်ႇ တိုၵ်ႉတႅၵ်ႇပဵၼ်ၵမ်း ဝႃႈၼႆ။ မိူဝ်ႈဝၼ်းထီႉ 25 လိူၼ်ထူၼ်ႈ 11 2020 ၶၢဝ်းယၢမ်းၵၢင်ဝၼ်းၼႃႇ 11 မူင်း 20 မိၼိတ်ႉၼၼ်ႉၵေႃႈ သိုၵ်း TNLA ႁႅင်းသိုၵ်းဢမ်ႇယွမ်း 50 ၵေႃႉ ၶိုၼ်ႈတိုၵ်းတပ်ႉသိုၵ်းၸိုင်ႈတႆး RCSS/SSA တီႈႁိမ်းဝၢၼ်ႈၼၵ်းၵုၼ် ဢိူင်ႇၼႃးသၢႆး ၸႄႈဝဵင်းၼမ်ႉတူႈသေ ၽၢႆႇသိုၵ်း TNLA ၶိုၼ်းပိုၼ်ၽၢဝ်ႇဝႃႈ RCSS ပဵၼ်ၽၢႆႇတိုၵ်း TNLA ဝႃႈၼႆ။ သိုၵ်း TNLA ၼႆႉ ပဵၼ်ၸုမ်းပိုၼ်ၽၢဝ်ႇၵိုတ်းတိုၵ်းၽၢႆႇလဵဝ်ဝႆႉ တေႃႇထိုင်ပီ 2020 သဵင်ႈသေ ၼႂ်းၶၢဝ်းယၢမ်းၵိုတ်းတိုၵ်းဢမ်ႇၼၼ်ၼႃႇ ၼႂ်းပီ 2020 ၼႆႉ သိုၵ်း TNLA ၶိုၼ်ႈတိုၵ်းတပ်ႉသိုၵ်းၸိုင်ႈတႆး RCSS/SSA မီးသွင်ပွၵ်ႈသွင်ၵမ်းယဝ်ႉ ၼႂ်းၸႄႈဝဵင်းၼမ်ႉတူႈၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈၸၢႆးၼုမ်ႇ ဢိင်ဢဝ်တီႈၶၢဝ်ႇၶွင်ဝႅပ်ႉသၢႆႉတႆးလႄႈလႄႈၶႃႈ တႅမ်ႈတၢင်ႇဝႆႉၼႆၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈတေလႆႈႁၼ်ဝႃႈ လွင်ႈပိုၼ်ၽၢဝ်ႇၵိုတ်းတိုၵ်း ၽၢႆႇလဵဝ်ၶွင်သိုၵ်းလွႆတဢၢင်း TNLA လႄႈ ပဵၼ်လုၵ်ႈၸုမ်းသိုၵ်းဢူၺ်းလီပွတ်းႁွင်ႇၼႆၼေႃႈ ၵေႃႈ တီႈပဵၼ်ဢူၺ်းလီၵၼ် ႁဝ်းၶႃႈတေလႆႈႁၼ်ဝႃႈ ၼမ်တႄႉတႄႉၶႃႈ။ သိုၵ်းဢူၺ်းလီပွတ်းႁွင်ႇ ပဵၼ်ၽႂ်လုၵ်ႉတီႈလႂ်မႃး သမ်ႉမီးၽႂ်ဢွၼ်ႁူဝ် လႄႈ သမ်ႉမီးၸုမ်းသိုၵ်းဢီႈသင်ၽွင်ႈ ယူႇဝႆႉၼႂ်းၼၼ်ႉၼႆၼေႃႈ ၵေႃႈ တေလႆႈႁၼ်ဝႃႈ ပဵၼ်သိုၵ်းဝႃႉဢွၼ်ႁူဝ်ဝႆႉယူႇၼႆၼေႃႈ။ ယဝ်ႉၵေႃႈ ၽူႈၶဝ်ႈၸုမ်းၵေႃႈ မီးဝႆႉယူႇ လၢႆမူႇ ယဝ်ႉၵေႃႈ လၢႆၸုမ်းတႄႉတႄႉၶႃႈ။ ဢမ်ႇဝႃႈတေပဵၼ် တပ်ႉသိုၵ်းၶၢင် KIA၊ တပ်ႉသိုၵ်းလွႆတဢၢင်း TNLA၊ တပ်ႉသိုၵ်းၶႄႇၵူဝ်းၵၢင်ႉ MNDAA၊ ယဝ်ႉၵေႃႈ တပ်ႉသိုၵ်းယၶႅင်ႇ AA၊ တပ်ႉသိုၵ်းပႃႇတီႇမႂ်ႇသုင်ၸိုင်ႈတႆး SSPP ၶူဝ်းၶဵဝ်ဝၢၼ်ႈႁႆးၶႃႈ။ ယဝ်ႉၵေႃႈ တပ်ႉသိုၵ်းမိူင်းလႃး NDAA ၶႃႈ။ ႁဝ်းၶႃႈတေလႆႈႁၼ်ဝႃႈ တင်းသဵင်ႈတင်းမူတ်းၵေႃႈ မီးယူႇၸဵတ်းၸုမ်းၼႆႉၼေႃႈ။ ဢၼ်ၼႆႉပဵၼ်ၸုမ်းဢူၺ်းလီပွတ်းႁွင်ႇၶႃႈ။ ၵွပ်ႈၼၼ် ပေႃးၶႃႈတေမႃးတူၺ်း တင်းတပ်ႉသိုၵ်းၸိုင်ႈတႆးႁဝ်းၶႃႈ RCSS SSA ၶူဝ်းလၢႆးၼေႃႈ ၼႆႉၵေႃႈ တေလႆႈႁၼ်ဝႃႈ ၼႆႉပဵၼ်ၸုမ်းလူင်းလၢႆးမိုဝ်းၵိုတ်းတိုၵ်းၸိုင်ႈမိူင်းပတ်းပိုၼ်ႉ NCA ၶႃႈ။ ဢၼ်ၼႆႉပဵၼ်ဝႆႉၸုမ်းလူင်းလၢႆးမိုဝ်း ၵိုတ်းတိုၵ်းတူဝ်ႈမိူင်းပတ်းပိုၼ်ႉ NCA ၼႆႁႃႉၼေႃႈ။ ပေႃးၶႃႈလႆႈမႃးတူၺ်း ၸုမ်းဢူၺ်းလီသိုၵ်းပွတ်းႁွင်ႇသမ်ႉ ဢမ်ႇပႆႇလႆႈလူင်းလၢႆးမိုဝ်းၵိုတ်းတိုၵ်းၸိုင်ႈမိူင်းပတ်းပိုၼ်ႉ NCA ၶႃႈ။ ဢၼ်ၼႆႉၵေႃႈ တေလႆႈႁၼ်ဝႃႈ ပဵၼ်ဝႆႉ သွင်ၽၢႆႇသွင်တၢင်းၼႆႁႃႉၼေႃႈ။ တပ်ႉသိုၵ်းၸိုင်ႈတႆးႁဝ်းၶႃႈ RCSS ပဵၼ်ၸုမ်းလူင်းလၢႆးမိုဝ်းၵိုတ်းတိုၵ်းၸိုင်ႈမိူင်းပတ်းပိုၼ်ႉ NCA ၼႆႁႃႉၼေႃႈ။ ပေႃးႁဝ်းလႆႈမႃးတူၺ်း တၢင်းၽၢႆႇသိုၵ်းလွႆတဢၢင်း TNLA ပဵၼ်လုၵ်ႈၸုမ်းဢူၺ်းလီသိုၵ်းပွတ်းႁွင်ႇၼေႃႈ။ ဢၼ်ၼႆႉၵေႃႈ ဢမ်ႇပႆႇလႆႈလူင်းလၢႆးမိုဝ်းၵိုတ်းတိုၵ်း တူဝ်ႈမိူင်းပတ်းပိုၼ်ႉ NCA ၼႆႁႃႉၼေႃႈ။ ဢေႃႈၶႃႈ ပဵၼ်မႃးၸိူင်ႉၼၼ်ၼႆႉ ပီႈၼွင်ႉၶႃႈ တေလႆႈႁၼ်ဝႃႈ ပဵၵ်ႉသမ်ႉဝႃႈ သိုၵ်းလွႆတဢၢင်း ပိုၼ်ၽၢဝ်ႇၵိုတ်းပၢင်တိုၵ်း ၽၢႆႇလဵဝ်ၼႆႉ တေႃႇထိုင်ဝၼ်းထီႉ 31 လိူၼ်သဵင်ႈၵေႃႈဝႃႈ ပီသဵင်ႈၵေႃႈဝႃႈၼႆႉၼေႃႈ 2020 ၼႆႉၼေႃႈ ၵူၺ်း ၸူဝ်ႈၵႃႈၵိုတ်းပၢင်တိုၵ်းၼႆႉၵူၺ်း ပဵၼ်ပၢင်တိုၵ်းၵၼ် တင်းတပ်ႉသိုၵ်းၸိုင်ႈတႆး RCSS သွင်ပွၵ်ႈယဝ်ႉၵေႃႈ သွင်ၵမ်းၼႆႉၼေႃႈ။ ၼႆႉႁဝ်းၶႃႈတေလႆႈႁၼ်ဝႃႈ ၵၢၼ်ၵိုတ်းတိုၵ်းၽၢႆႇလဵဝ် ၶွင်သိုၵ်းလွႆတဢၢင်း TNLA ၼၼ်ႉ ဢမ်ႇမၢၼ်ႇမႅၼ်ႈလႄႈ ဢမ်ႇၸႂ်ႈလွင်ႈပဵၼ်တႄႉမီးတႄႉၶႃႈ ပီႈၼွင်ႉတႆးၽႅၼ်ႇလိၼ်ယၢဝ်းၶႃႈ။ ပေႃးႁဝ်းတေမႃးတူၺ်း လၢႆးႁဵတ်းလၢႆးသၢင်ႈ သိုၵ်းမၢၼ်ႈလႄႈ သိုၵ်းလွႆၼႆႉ ဢၼ်ၼႆႉ ဢမ်ႇပေႃးၶႂ်ႈပႅၵ်ႇပိူင်ႈၵၼ်ၶႃႈ။ မိူၼ်ၽီတူဝ်လဵဝ်ၵၼ်ၼႆၵေႃႈ ဝႃႈလႆႈၶႃႈ။ မိူၼ်ၼင်ႇသိုၵ်းမၢၼ်ႈ ပိုၼ်ၽၢဝ်ႇၵိုတ်းပၢင်တိုၵ်းဝႆႉၽၢႆႇလဵဝ် ၵူၺ်းၵႆႉပဵၼ်ပၢင်တိုၵ်းၵၼ် တင်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း လၢႆမူႇယဝ်ႉၵေႃႈ လၢႆၸုမ်းယူႇ ၶိူဝ်းၶိူဝ်းယႂ်ႇယႂ်ႇၶႃႈ။ မိူၼ်ၵၼ်လီလီၶႃႈ။ သိုၵ်းလွႆတဢၢင်း TNLA လႄႈ သိုၵ်းမၢၼ်ႈၵမ်ႇလမ်ႇသႃႇၼႆႉၼေႃႈ ပိုၼ်ၽၢဝ်ႇၵိုတ်းတိုၵ်း ဢၼ်ၼႆႉတေလႆႈဝႃႈ ဢမ်ႇၸႂ်ႈလွင်ႈပဵၼ်တႄႉမီးတႄႉၼႆႉၼေႃႈ ပဵၼ်လွင်ႈလွၵ်ႇလႅၼ်ၵူၼ်းမိူင်း ပဵၼ်လွင်ႈလွၵ်ႇလႅၼ်ၸၢဝ်းလူၵ်ႈၵေႃႈဝႃႈလႆႈၶႃႈ။ ၵွပ်ႈၼၼ် ၽႂ်ယုမ်ႇၵေႃႈမၼ်းငိူဝ်ႈၼႆႉၼေႃႈ လွင်ႈၵိုတ်းတိုၵ်း ၽၢႆႇလဵဝ်ၶွင်သိုၵ်းလွႆတဢၢင်း TNLA လႄႈ သိုၵ်းမၢၼ်ႈၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ ပဵၼ်ႁဝ်းမႃးတူၺ်းႁူဝ်ၶေႃႈၶၢဝ်ႇထီႉသွင်ၵၼ်ၶႃႈ။ ၵေႃႉသိုၵ်းတပ်ႉသိုၵ်းၸိုင်ႈတႆးၶႃႈ RCSS လႄႈ SSA ၸွႆႈပေႃႈမႄႈၵူၼ်းမိူင်း ပေႃႉၶဝ်ႈလၢႆလၢႆဝၼ်းထပ်းၵၼ်ဝႃႈၼႆၶႃႈ။ မိူဝ်ႈဝၼ်းထီႉ 5 လိူၼ်ထူၼ်ႈ 12 2020 ဢိင်ၼိူဝ် ပဵၼ်ၽွင်းၶၢဝ်းယၢမ်း ဢဝ်မၢၵ်ႇၶဝ်ႈတဝ်ႈၼမ်ႉၼႆသေ ယူႇတီႈၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS SSA ၵေႃႈလႆႈၵႂႃႇၸွႆႈထႅမ်ပေႃႈမႄႈၵူၼ်းမိူင်း ပေႃႉၶဝ်ႈ တႃႇလၢႆလၢႆဝၼ်း လၢႆလၢႆတီႈ ၼႂ်းၸႄႈဝဵင်းႁူဝ်ပူင်း ၸႄႈတွၼ်ႈတူၼ်ႈတီး ၸိုင်ႈတႆးပွတ်းၸၢၼ်းၼႆယဝ်ႉ ဝႃႈၼႆၼႆႉၼေႃႈ။ ဢေႃႈၶႃႈ ႁဝ်းၶႃႈတေလႆႈႁၼ်ဝႃႈ တပ်ႉသိုၵ်းၸိုင်ႈတႆးၶႃႈ RCSS SSA ၼႆႉၼေႃႈ ၵေႃႈၸွႆႈထႅမ်ပေႃႈမႄႈၵူၼ်းမိူင်း မႃးယူႇတႃႇသေႇၶူႈၶၢဝ်းယၢမ်းၵေႃႈဝႃႈလႆႈၶႃႈ။ ၵူၼ်းမိူင်းၵေႃႈၸွႆႈၵူၼ်းသိုၵ်း ၵူၼ်းသိုၵ်းၵေႃႈၸွႆႈၵူၼ်းမိူင်းၼႆႉၼေႃႈ။ ဢၼ်ၼႆႉႁဝ်းၶႃႈလူဝ်ႇလႆႈၸွႆႈထႅမ်ၵၼ် လူဝ်ႇလႆႈၽွမ်ႉႁူမ်ႈၵၼ် ယဝ်ႉၵေႃႈလူဝ်ႇလႆႈမေႃႁၵ်ႉၵၼ်ၶႃႈ။ သင်ဝႃႈၶႃႈဢမ်ႇၽွမ်ႉႁူမ်ႈၵၼ် ဢမ်ႇၸွႆႈလိူဝ်ၵၼ် ဢမ်ႇႁၵ်ႉၵၼ်ၼႆ ဝၢၼ်ႈမိူင်းႁဝ်းၶႃႈၼႆႉၵေႃႈ တေဢမ်ႇၶိုၼ်ႈယႂ်ႇမႂ်ႇသုင် ယဝ်ႉၵေႃႈ တေဢမ်ႇၶိုတ်းၵၢပ်ႈၶိုတ်းပၢၼ် ယဝ်ႉၵေႃႈ တေဢမ်ႇၶိုတ်းပိူၼ်ႈၵႂႃႇလႆႈၼႆႉၼေႃႈ။ ဢၼ်ၼႆႉႁဝ်းၶႃႈလူဝ်ႇလႆႈၸွႆႈၵၼ်ဝႆႉႁၵ်ႉၵူၼ်းမိူင်းၼႆႉၵေႃႈ လူဝ်ႇလႆႈႁၵ်ႉၵူၼ်းသိုၵ်း ၵူၼ်းသိုၵ်းၼႆႉၵေႃႈ လူဝ်ႇလႆႈႁၵ်ႉၵူၼ်းမိူင်းမိူၼ်ၵၼ်ၶႃႈ။ ဢေႃႈၶႃႈ သိုပ်ႇၼႃႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသၢမ်ၼႆႉၼေႃႈ။ ပၢင်တိုၵ်းယဵၼ်ၵႂႃႇလႄႈ ၵူၼ်းမိူင်းယၵ်ႉၶႅင်ႇ မွၵ်ႈ 70,000 ၵေႃႉ ဢွၼ်ၵၼ်ပွၵ်ႈၶိုၼ်းႁိူၼ်း။ ဝၢႆးပၢင်လိူၵ်ႈတင်ႈမႃးၼႆႉ သိုၵ်းမၢၼ်ႈတင်းသိုၵ်းယၵ်ႉၶႅင်ႇ ဢမ်ႇပဵၼ်ပၢင်တိုၵ်းၵၼ် ၼႂ်းပိုၼ်ႉတီႈယဝ်ႉလႄႈ ၵူၼ်းမိူင်းယၵ်ႉၶႅင်ႇ ဢၼ်လႆႈပၢႆႈၽေးၵႂႃႇယူႇသွၼ်ႈသဝ်းဝႆႉတီႈ ႁူင်းပၢႆႈၽေးလႄႈ တၢင်ႇတီႈတၢင်ႇလႅၼ်ၼၼ်ႉၼႃႇ မွၵ်ႈ 70,000 ၵေႃႉ ဢွၼ်ၵၼ်ပွၵ်ႈၶိုၼ်းႁိူၼ်းယေးၼႆယဝ်ႉ။ ၸွမ်းၼင်ႇၸုမ်းၸွႆႈထႅမ်ၵူၼ်းပၢႆႈၽေး REC ၵဵပ်းၶေႃႈမုၼ်းဝႆႉၼၼ်ႉၼႃႇ ၵူၼ်းပၢႆႈၽေးမွၵ်ႈ 70,000 ၵေႃႉ ဢွၼ်ၵၼ်ပွၵ်ႈၶိုၼ်းႁိူၼ်း။ ၵူၺ်းၵႃႈ သၢႆမၢႆဢၼ်ၼႆႉ တေမီးလွင်ႈလႅၵ်ႈလၢႆႈယူႇ ၵမ်ႈၽွင်ႈၵေႃႈ ဝႃႈၵူၼ်းဢၼ်လုၵ်ႉတီႈႁူင်းပၢႆႈၽေးသေ ပွၵ်ႈမိူဝ်းၼၼ်ႉၼႃႇ မီးမွၵ်ႈ 30,000 ၵေႃႉ ဢၼ်ယူႇၸွမ်းပီႈၸွမ်းၼွင်ႉ ၸွမ်းဝတ်ႉၵျွင်းမုၼ်ၸဝ်ႈသေ ပွၵ်ႈမိူဝ်းၼၼ်ႉၼႃႇ မီးမွၵ်ႈ 40,000 ၵေႃႉ။ ၵမ်ႈပႃႈၼမ် တေပဵၼ်ၵူၼ်းပၢႆႈၽေး ၼႂ်းၸႄႈဝဵင်းယႃႉတေႉတွင်ႇ လႄႈ ၸႄႈဝဵင်းမွၵ်ႇဢူဝ်း မိူင်းရၶႅင်ႇပွတ်းႁွင်ႇ ဝႃႈၼႆ။ ၵူၼ်းမိူင်းရၶႅင်ႇ ဢၼ်ပွၵ်ႈမိူဝ်းၼႆႉၵေႃႈ မိူဝ်းတူၺ်းသူၼ်ႁႆႈၼႃး မိူဝ်းဢဝ်မၢၵ်ႇၶဝ်ႈတဝ်ႈၼမ်ႉ ဢၼ်ၽုၵ်ႇသွမ်ႈဝႆႉၸိူဝ်းၼၼ်ႉၵူၺ်း ဢမ်ႇပႆႇႁတ်းမိူဝ်းယူႇတႄႉၼင်ႇၵဝ်ႇ။ တေလႆႈသိုပ်ႇတူၺ်းငဝ်းလၢႆးၼႂ်းပိုၼ်ႉတီႈယဝ်ႉ ၸင်ႇၵွႆႈမိူဝ်းယူႇႁိူၼ်း။ မိူဝ်ႈလဵဝ်ၼႆႉ လွင်ႈႁူမ်ႇလူမ်ႈၼႂ်းပိုၼ်ႉတီႈ ဢမ်ႇပႆႇမီးၽႂ်ဢဝ်ပုၼ်ႈၽွၼ်းပၼ်တႄႉတႄႉၼႆယဝ်ႉ။ ထႅင်ႈၽၢႆႇၼိုင်ႈတၢင်းၼိုင်ႈၵေႃႈ ၵူၼ်းမိူင်းရၶႅင်ႇၶဝ် လႆႈထူပ်းၺႃးထႅင်ႈၽေး မၢၵ်ႇမႅင်း ပႃးသေဢမ်ႇၵႃး သိုၵ်းသွင်ၽၢႆႇ သိုၵ်းမၢၼ်ႈလႄႈ သိုၵ်းရၶႅင်ႇ AA ၵေႃႈ ယင်းတိုၵ်ႉမီးလွင်ႈ ၽိူမ်ႉထႅမ်ႁႅင်းသိုၵ်းယူႇၼႆယဝ်ႉ။ ၸွမ်းၼင်ႇၸုမ်းၸွႆႈထႅမ်ၵူၼ်းပၢႆႈၽေး မိူင်းရၶႅင်ႇ REC ၵဵပ်းၶေႃႈမုၼ်းဝႆႉၼၼ်ႉ ၼႂ်းၸႄႈဝဵင်း 11 ၸႄႈဝဵင်း မိူင်းရၶႅင်ႇ မီးၵူၼ်းပၢႆႈၽေး သုင်ထိုင် 200,000 ပၢႆ။ ၵူၺ်းၵႃႈ ၼႂ်းသဵၼ်ႈသၢႆမၢႆလူင်ပွင်ၸိုင်ႈ မိူင်းရၶႅင်ႇၼၼ်ႉၼႃႇ ၵူၼ်းပၢႆႈၽေးမီးယူႇ 100,000 ၵေႃႉၼႆယဝ်ႉ ဝႃႈၼႆၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဢိင်မႃးတီႈၶၢဝ်ႇၶွင်ဝႅပ်ႉသၢႆႉ တႆးလၢဝ်းၶႃႈ တႅမ်ႈတၢင်ႇဝႆႉၶႃႈ။ ဢေႃႈၶႃႈ ႁဝ်းၶႃႈ တေမႃးတူၺ်း လွင်ႈပၢင်တိုၵ်းတီႈမိူင်းရၶႅင်ႇၼႆႉၼေႃႈ။ ၵူၺ်းၵႃႈ ႁဝ်းၶႃႈ တေလႆႈႁၼ်ဝႃႈ ယၢမ်းလဵဝ်ၼႆႉ တင်ႈတႄႇၽူႈၼမ်းသိုၵ်းမၢၼ်ႈလႄႈ သိုၵ်းရၶႅင်ႇ ဢုပ်ႇဢူဝ်းၵၼ်ၵႂႃႇ ၼိူဝ်ဢွၼ်ႇလၢႆး မိူဝ်ႈပူၼ်ႉမႃးလၢႆဝၼ်းၼၼ်ႉၼႆႉၼေႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉ တေလႆႈႁၼ်ဝႃႈ ပၢင်တိုၵ်းၵေႃႈ လႆႈယဵၼ်ၵႂႃႇ ၸူဝ်ႈၵႅပ်ႉၵမ်းၼိုင်ႈၼႆႉၼေႃႈ။ ၼႆႉၵေႃႈ ႁဵတ်းႁႂ်ႈ ၵူၼ်းဝၢၼ်ႈၵူၼ်းမိူင်းၼႆႉၵေႃႈ လႆႈဢွၼ်ၵၼ်ပွၵ်ႈမိူဝ်းၶိုၼ်း တင်းႁိူၼ်းတင်းယေးၼႆႉၼေႃႈ တွၼ်ႈတႃႇတေမိူဝ်းဢဝ် မၢၵ်ႇၶဝ်ႈတဝ်ႈၼမ်ႉ ႁႂ်ႈယဝ်ႉတူဝ်ႈလီငၢမ်းၼႆႉၼေႃႈ။ ၵူၺ်းၵူၼ်းမိူင်းၼႂ်းပိုၼ်ႉတီႈ လၢတ်ႈဝႃႈ ဢမ်ႇပႆႇႁတ်းမိူဝ်းယူႇတႄႉတႄႉၼႆႉၼေႃႈ ၵွပ်ႈဝႃႈ ဢမ်ႇမီးလွင်ႈႁူမ်ႇလူမ်ႈ တွၼ်ႈတႃႇၵူၼ်းမိူင်းၼႆႉၼေႃႈ။ ၵွပ်ႈၼၼ် သိုၵ်းမၢၼ်ႈၵေႃႈ တိုၵ်ႉလႆႈၵူဝ် သိုၵ်းရၶႅင်ႇၵေႃႈ တိုၵ်ႉလႆႈၵူဝ်ယူႇၶႃႈ။ ၵူဝ်သင်ၼႆ ၵူဝ်မၢၵ်ႇၶဝ်ၼႆႉၼေႃႈ ၵွပ်ႈဝႃႈ ၶဝ်ၵႆႉၵႆႉႁၢင်ႈၵၢင်မၢၵ်ႇ ယဵပ်ႇမၢၵ်ႇမႅင်း ၽင်လိၼ်ဝႆႉၶႃႈ။ ဢၼ်ၼႆႉၶႃႈ သင်ဝႃႈ ၵူၼ်းဝၢၼ်ႈၵူၼ်းမိူင်းၼႆႉ ၵႂႃႇယဵပ်ႇၺႃး ၵႂႃႇတိူဝ်ႉၺႃးမႅၼ်ႈၼႆၵေႃႈ ၸၢင်ႈတေလႆႈထူပ်းၽေး ၸၢင်ႈတေလႆႈလူႉႁၢႆတၢႆၵႂႃႇၵမ်းသိုဝ်ႈၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေႁၼ်ဝႃႈ ပီႈၼွင်ႉၸၢဝ်းၶိူဝ်းၼႆႉ တီႈယူႇၼႂ်းမိူင်းသၼ်လွႆၸိုင်ႈတႆးၶႃႈ ဢမ်ႇမီးလွင်ႈလွတ်ႈၽေးလႄႈ ဢမ်ႇမီးလွင်ႈႁူမ်ႇလူမ်ႈၼႆႉၼေႃႈ။ ပေႃးတေပဵၼ်ၼႂ်းမိူင်းသၼ်လွႆၸိုင်ႈတႆးၶႃႈၵေႃႈလီ ၼႂ်းပီႈၼွင်ႉၵူႈၸၢဝ်းၶိူဝ်း ၸႃႉၵႂႃႇၸိူဝ်းၼႆႉၶႃႈ ဢမ်ႇမီးလွင်ႈလွတ်ႈၽေး ဢမ်ႇမီးလွင်ႈႁူမ်ႇလူမ်ႈၼႆႉၼေႃႈ။ ၵွပ်ႈၼၼ် ၼင်ႇႁဝ်းၶႃႈ တေလႆႈမီးလွင်ႈလွတ်ႈၽေးလႄႈ လွင်ႈႁူမ်ႇလူမ်ႈၼၼ်ႉ မၼ်းငၢႆႈဢိတ်းဢွၼ်ႇၵူၺ်းၶႃႈ။ ၵူၺ်းသိုၵ်းၵူႈမူႇၵူႈၸုမ်း ဢမ်ႇၶႂ်ႈႁဵတ်းၵၼ်ၼႆႉၼေႃႈ။ ႁၼ်ပုၼ်ႈသုၼ်ႇတူဝ် ႁင်းၽႂ်ႁင်းမၼ်းသေလႄႈ တေၶႂ်ႈႁဵတ်း ၶီႈၶႃႈတပႄး သိုၵ်းမၢၼ်ႈၵႂႃႇထႅင်ႈ ပီယၢဝ်းၶၢဝ်းႁိုင် ၵေႃႈၸၢင်ႈပဵၼ်လႆႈၶႃႈ။ ပေႃးၶႃႈတေမႃးတူၺ်းၼႆ သင်ဝႃႈ သိုၵ်းၵူႈမူႇၵူႈၸုမ်း ဢွၼ်ၵၼ်မႃးလိုပ်ႈလမ်း ပိုတ်းယိုဝ်းသိုၵ်းမၢၼ်ႈ ဢွၵ်ႇၵႂႃႇၼႂ်းမိူင်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈ ၵမ်းမႂ်ႇႁဝ်းၶႃႈ တေလႆႈယူႇၵတ်းယူႇယဵၼ် ယူႇယၢင်ႇလွတ်ႈလွတ်ႈလႅဝ်းလႅဝ်းၼႆႉၼေႃႈ။ ဢမ်ႇမီးၽူႈၶဵၼ်မႃးယႃႉမႃးၵဝ်း မိူၼ်ၼင်ႇၵူႈဝၼ်းၼႆႉၶႃႈ။ သင်ႁဝ်းၶႃႈ ၽွမ်ႉၵၼ်လႆႈသေလႄႈ ဢွၼ်ၵၼ်တိုၵ်း ဢွၼ်ၵၼ်လိုပ်ႈ ဢွၼ်ၵၼ်ယိုဝ်းသိုၵ်းမၢၼ်ႈၶႃႈ။ ႁၼ်တီႈလႂ်မၢင်တီႈၼၼ်ႉၼႆႉ သိုၵ်းမၢၼ်ႈယူႇဢမ်ႇလႆႈၵိၼ်ဢမ်ႇလႆႈၶႃႈ။ တေဝၢႆႇပွၵ်ႈမိူဝ်း ၶိုၼ်းမိူင်းၶဝ်ၵႂႃႇၵမ်းသိုဝ်ႈၶႃႈ။ ၵူၺ်းႁဝ်းၶႃႈမႃးတူၺ်းငဝ်းလၢႆးဝၼ်းမိူဝ်ႈၼႆႉၼႆႉ ႁၼ်ပုၼ်ႈသုၼ်ႇတူဝ်ႁင်းၽႂ်ႁင်းမၼ်း ၵဝ်ၵေႃႈဝႃႈၸုမ်းၵဝ်ၵျႃႉ မႂ်းၵေႃႈဝႃႈၸုမ်းၵဝ်ၶႅၼ်ႇ ဢၼ်ၼႆႉၶႃႈ ဢမ်ႇယွမ်းၽွမ်ႉႁူမ်ႈၵၼ်သေလႄႈ ဢွၼ်ၵၼ်လိုပ်ႈလမ်းသိုၵ်းမၢၼ်ႈ တီႈဢၼ်ပဵၼ်ၶဵၼ်လူင်မၢႆၼိုင်ႈ ၼႂ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ။ ၵူၺ်းမႃးၶႅၼ်ႇၼႃႈတီႈၵဝ်ၼႃႈတီႈမႂ်း ဢၼ်ၼႆႉသူၸဝ်ႈလႆႈယူႇၵတ်းယဵၼ်ယဝ်ႉၶႃႈႁႃႉၼႆၼေႃႈ။ မီးသိုၵ်းမၢၼ်ႈယူႇဝႆႉတၢင်းလင်သေလႄႈ ယုမ်ႉၶူဝ်ယူႇ ၵူႈဝၼ်းၶႃႈ။ တီႈႁၼ်ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း မႃးယိုဝ်းယဝ်ႉၵေႃႈ မႃးမၢင်ႇၵၼ်ၼႆႉ ၼႆႉၵေႃႈ ထုၵ်ႇၸႂ်သိုၵ်းမၢၼ်ႈတႄႉတႄႉၶႃႈ။ ၵွပ်ႈဝႃႈ ပိူၼ်ႈဢမ်ႇလႆႈယၢပ်ႇလႆႈဢွၵ်ႇႁဵၼ်းဢွၵ်ႇႁႅင်းသင်ၼႆႉၼေႃႈ ယူႇတၢင်းလင်သေလႄႈ ယုမ်ႉၶူဝ်ယူႇတၢင်းလင်ၵူၺ်းၶႃႈ။ ၵွပ်ႈဝႃႈ သိုၵ်းၸၢဝ်းၶိူဝ်း ၵႆႉၵႆႉပိုတ်းယဝ်ႉၵေႃႈ ၵႆႉၵႆႉတိုၵ်းယိုဝ်းၵၼ်ယူႇ ၵူႈမိုဝ်ႉၵူႈဝၼ်းၼႆၵေႃႈ ဝႃႈလႆႈၶႃႈ။ ႁဝ်းၶႃႈတေလႆႈႁၼ်ဝႃႈ မိူၼ်ၼင်ႇဝၼ်းမိူဝ်ႈၼႆႉၼႆႉၼေႃႈ တပ်ႉသိုၵ်းလွႆတဢၢင်း TNLA ၶိုၼ်ႈပိုတ်းယိုဝ်းတပ်ႉသိုၵ်းၸိုင်ႈတႆး တပ်ႉသိုၵ်းၶွင်ႇသီႇၶိုၼ်းၸိုင်ႈတႆးႁဝ်းၶႃႈ RCSS တီႈၸႄႈတွၼ်ႈၼမ်ႉတူႈထႅင်ႈၼႆႉၼေႃႈ ၸိုင်ႈတႆးပွတ်းႁွင်ႇၶႃႈ။ ဢေႃႈၶႃႈ ဢေႃႈၶႃႈ သင်ဝႃႈၶႃႈ ဢမ်ႇၽွမ်ႉႁူမ်ႈၵၼ်ၼႆၵေႃႈ တေလႆႈယူႇဝႆႉတႂ်ႈဢႃႇၼႃႇဢေႃးၸႃႇၶွင် လူင်ပွင်ၸိုင်ႈမၢၼ်ႈလႄႈ သိုၵ်းမၢၼ်ႈၶဝ် ၵႂႃႇထႅင်ႈ ပီယၢဝ်းၶၢဝ်းႁိုင်ၼႆႉၼေႃႈ ၸၢင်ႈတေပဵၼ် 100 ပီ 1000 ပီၵေႃႈဝႃႈလႆႈၶႃႈ။ သင်ဝႃႈယူႇ ၸုမ်းၵဝ်ၸုမ်းမႂ်း ၵဝ်ၵေႃႈၵႄႇ မႂ်းၵေႃႈၶႅၼ်ႇ မိူၼ်ၼင်ႇဝၼ်းမိူဝ်ႈၼႆႉၼႆႉၶႃႈၼေႃႈ။ တွၼ်ႈတႃႇတပ်ႉသိုၵ်းၸိုင်ႈတႆးၶႃႈၵေႃႈ မၼ်းယင်းမီး သွင်မူႇသွင်ၸုမ်း သၢမ်ၸုမ်းၵေႃႈဝႃႈလႆႈၶႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈၵူၺ်း သမ်ႉပႆႇၽွမ်ႉႁူမ်ႈၵၼ်လႆႈၼႆႉၼေႃႈ။ ၸႂ်ႈပိူၼ်ႈမႃးၽွမ်ႉႁူမ်ႈႁဝ်းၵေႃႈ ဝူၼ်ႉဝႃႈ တေပဵၼ်လွင်ႈယၢပ်ႇတႄႉတႄႉၶႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ သင်ဝႃႈၶႃႈၸၢႆးၼုမ်ႇလၢတ်ႈၵႂႃႇ မီးတီႈၽိတ်းတီႈပိူင်ႈၼႆၵေႃႈ ယွၼ်းပွႆႇဝၢင်းၶႂၢင်းပၼ်သေၵမ်းၶႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးၼုမ်ႇ တေယွၼ်းၵိုတ်းတိုဝ်ႉဝႆႉၵွၼ်ႇၶႃႈ။ မႂ်ႇသုင်ၶႃႈ။